ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ သွၼ်ပၼ်ဝၼ်းဢိတ်းဝၼ်းဢွတ်းၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ဢဵၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ဢဵၼ်ႁႅင်းၵၼ် တႃႇတေမႃးသွၼ်ပၼ်လိၵ်ႈတႆး ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်သွၼ်ထိုင် တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ။ ၵၢၼ်သွၼ်ၶႃႈ ၵၢၼ်သွၼ်မႆႉၵုတ်ႈၼႆၶႃႈၼေႃႈ။ ဢေႃႈၶႃႈ သိုပ်ႇဢဝ်တီႈၶေႃႈ 16 ၶႃႈၼေႃႈ။ လ တိုတ်ႉ တ ၽႅတ်ႉ လုတ်၊ လ တိုတ်ႉ တ ၽႅတ်ႉ ယၵ်း လုတ်ႇ၊ လ တိုတ်ႉ တ ၽႅတ်ႉ ၼႂ်းၸမ်ႈ လုတ်ႈ၊ လ တိုတ်ႉ တ ၽႅတ်ႉ ၸမ်ႈၼႃႈ လုတ်း၊ လ တိုတ်ႉ တ ၽႅတ်ႉ ၸမ်ႈတႂ်ႈ လုတ်ႉ၊ လ တိုတ်ႉ တ ၽႅတ်ႉ ၼႂ်းၶိုၼ်ႈ လုတ်ႊ။ လုတ် လုတ်ႇ လုတ်ႈ လုတ်း လုတ်ႉ လုတ်ႊ။ ၶေႃႈ 17 ၶႃႈၼေႃႈ။ ဝ တိုတ်ႉ တ ၽႅတ်ႉ ဝုတ်၊ ဝ တိုတ်ႉ တ ၽႅတ်ႉ ယၵ်း ဝုတ်ႇ၊ ဝ တိုတ်ႉ တ ၽႅတ်ႉ ၼႂ်းၸမ်ႈ ဝုတ်ႈ၊ ဝ တိုတ်ႉ တ ၽႅတ်ႉ ၸမ်ႈၼႃႈ ဝုတ်း၊ ဝ တိုတ်ႉ တ ၽႅတ်ႉ ၸမ်ႈတႂ်ႈ ဝုတ်ႉ၊ ဝ တိုတ်ႉ တ ၽႅတ်ႉ ၼႂ်းၶိုၼ်ႈ ဝုတ်ႊ။ ဝုတ် ဝုတ်ႇ ဝုတ်ႈ ဝုတ်း ဝုတ်ႉ ဝုတ်ႊ။ ၶေႃႈ 18 ၶႃႈၼေႃႈ။ ႁ တိုတ်ႉ တ ၽႅတ်ႉ ႁုတ်၊ ႁ တိုတ်ႉ တ ၽႅတ်ႉ ယၵ်း ႁုတ်ႇ၊ ႁ တိုတ်ႉ တ ၽႅတ်ႉ ၼႂ်းၸမ်ႈ ႁုတ်ႈ၊ ႁ တိုတ်ႉ တ ၽႅတ်ႉ ၸမ်ႈၼႃႈ ႁုတ်း၊ ႁ တိုတ်ႉ တ ၽႅတ်ႉ ၸမ်ႈတႂ်ႈ ႁုတ်ႉ၊ ႁ တိုတ်ႉ တ ၽႅတ်ႉ ၼႂ်းၶိုၼ်ႈ ႁုတ်ႊ။ ႁုတ် ႁုတ်ႇ ႁုတ်ႈ ႁုတ်း ႁုတ်ႉ ႁုတ်ႊ ၼႆၶႃႈၼေႃႈ။ ၶေႃႈ 19 ၶႃႈ။ ဢ တိုတ်ႉ တ ၽႅတ်ႉ ဢုတ်၊ ဢ တိုတ်ႉ တ ၽႅတ်ႉ ယၵ်း ဢုတ်ႇ၊ ဢ တိုတ်ႉ တ ၽႅတ်ႉ ၼႂ်းၸမ်ႈ ဢုတ်ႈ၊ ဢ တိုတ်ႉ တ ၽႅတ်ႉ ၸမ်ႈၼႃႈ ဢုတ်း၊ ဢ တိုတ်ႉ တ ၽႅတ်ႉ ၸမ်ႈတႂ်ႈ ဢုတ်ႉ၊ ဢ တိုတ်ႉ တ ၽႅတ်ႉ ၼႂ်းၶိုၼ်ႈ ဢုတ်ႊ။ ဢုတ် ဢုတ်ႇ ဢုတ်ႈ ဢုတ်း ဢုတ်ႉ ဢုတ်ႊ။ ဢေႃႈၶႃႈ သိုပ်ႇဢဝ်တီႈၶေႃႈ 16 ထႅင်ႈၵမ်းၶႃႈၼေႃႈ။ လုတ် လုတ်ႇ လုတ်ႈ လုတ်း လုတ်ႉ လုတ်ႊ ၼႆၶႃႈၼေႃႈ။ ၶေႃႈ 17 ၶႃႈ။ ဝုတ် ဝုတ်ႇ ဝုတ်ႈ ဝုတ်း ဝုတ်ႉ ဝုတ်ႊ ၼႆၶႃႈ။ ၶေႃႈ 18 ၶႃႈ။ ႁုတ် ႁုတ်ႇ ႁုတ်ႈ ႁုတ်း ႁုတ်ႉ ႁုတ်ႊ ၼႆၶႃႈၼေႃႈ။ ၶေႃႈ 19 ၶႃႈ။ ဢုတ် ဢုတ်ႇ ဢုတ်ႈ ဢုတ်း ဢုတ်ႉ ဢုတ်ႊ ၼႆၶႃႈ။ သိုပ်ႇဢဝ်တီႈၶေႃႈ 16 ထႅင်ႈၵမ်းၶႃႈၼေႃႈ။ လုတ် လုတ်ႇ လုတ်ႈ လုတ်း လုတ်ႉ လုတ်ႊ။ ၶေႃႈ 17 ၶႃႈ။ ဝုတ် ဝုတ်ႇ ဝုတ်ႈ ဝုတ်း ဝုတ်ႉ ဝုတ်ႊ ၼႆၶႃႈ။ ၶေႃႈ 18 ၶႃႈၼေႃႈ။ ႁုတ် ႁုတ်ႇ ႁုတ်ႈ ႁုတ်း ႁုတ်ႉ ႁုတ်ႊ။ ၶေႃႈ 19 ၶႃႈ။ ဢုတ် ဢုတ်ႇ ဢုတ်ႈ ဢုတ်း ဢုတ်ႉ ဢုတ်ႊ ၼႆၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇႁႂ်ႈပီႈၼွင်ႉတႆးၶဝ် တေလႆႈမႃးႁူႉ တေလႆႈမႃးငိၼ်း တေလႆႈမႃးသွၼ်ၵႂႃႇလိၵ်ႈတႆး ဢၵျူဝ်းပၼ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ပၼ်ၶႃႈ၊ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈၼေႃႈ။ ၶႃႈၵေႃႈ မႃးသွၼ်ပၼ်ပီႈၼွင်ႉတႆးၶဝ် ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူတ်းၵမ်း ၵူတ်းသွင်ၵမ်းၶႃႈၼေႃႈ။ တွၼ်ႈတႃႇတေမႃးပၼ်ႁႅင်းၵၼ်တီႈၼႂ်း တွၼ်ႈတႃႇပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ၵူတ်းလၢႆႉ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ၵႂႃႇၸွမ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ တိုၼ်ႇမႃးႁႃငိုၼ်းၶၼ်ၶမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။